မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈ ၵႃႈၶၼ်ၼမ်ႉမၼ်းလူင်း မႃးပွင်ႇလႅင်းပၼ်ၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈၵေႃႇၵမ်ႇမၵၢၼ် ၾၢႆႇၼမ်ႉမၼ်းၸၢၵ်ႈ လႆႈဢုပ်ႇဢူဝ်းၵၼ်သေၵေႃႈ လႆႈႁၼ်လီ လူတ်းယွမ်းၵႃႈၶၼ်ၼမ်ႉမၼ်း ၸွမ်းၼင်ႇလွၵ်းၵၢတ်ႇလူၵ်ႈလုမ်ႈၾႃႉၼႆသေ တႄႇဢဝ်ၶိင်ႇၶၢဝ်းယၢမ်းၵၢင်ၼႂ် 5 မူင်း ဝၼ်းထီႉ 11 လိူၼ်ထူၼ်ႈ 4 ပီ 2026 ၼႆႉၵႂႃႇ ၶၼ်ၼမ်ႉမၼ်းတေလူင်းၼင်ႇၼႆၶႃႈ။ တီႇသႄႇ ပီ 20 လုၵ်ႉတီႈ 43.40 သေ လူတ်းယွမ်းလူင်းလိူဝ် 37.40 တေလႆႈဝႃႈ လူတ်းယွမ်း 6 ဝၢတ်ႇ။ ႁၢႆးတီႇသႄႇ လုၵ်ႉတီႈ 48.40 သေ လူင်းမႃးပဵၼ် 44.40 လူတ်းယွမ်းလူင်း 4 ဝၢတ်ႇ။ ႁၢႆးၽရီးမီႇယမ်ႇ တီႇသႄႇ လုၵ်ႉတီႈ 68.80 လူင်းပဵၼ် 66.80 လူတ်းလူင်း 2 ဝၢတ်ႇ။ ႁၢႆးၽရီးမီႇယမ်ႇ 98 ၽလတ်ႉသ် လုၵ်ႉတီႈ 57.54 လူင်းပဵၼ် 56.54 လူတ်းလူင်း 1 ဝၢတ်ႇ။ ၵႅတ်ႉသူဝ်းႁေႃး E85 လုၵ်ႉတီႈ 34.89 လူင်းမႃးပဵၼ် 31.89 လူတ်းလူင်း 3 ဝၢတ်ႇ။ ၵႅတ်ႉသူဝ်းႁေႃး E20 လုၵ်ႉတီႈ 38.95 လူင်းပဵၼ် 35.95 လူတ်းလူင်း 3 ဝၢတ်ႇ။ ၵႅတ်ႉသူဝ်းႁေႃး 91 လုၵ်ႉတီႈ 43.58 ယွမ်းပဵၼ် 42.58 လူတ်းလူင်း 1 ဝၢတ်ႇ။ ၵႅတ်ႉသူဝ်းႁေႃး 95 လုၵ်ႉတီႈ 43.95 သေ လူင်းပဵၼ် 42.95 လူတ်းလူင်း 1 ဝၢတ်ႇ။ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉ ၶႅၼ်းတေႃႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်း။ သျႄးဝႆးႁူႉဝႆး ၵႃႈႁိုဝ်ၵေႃႈလီၵၼ်ၼၼ်ႉၶႃႈၼေႃႈ။ ယွၼ်ႉဝႃႈ တိုဝ်ႉတၢင်းဢၼ်ၼႆႉ တေမီးထိုင်မိူဝ်ႈလႂ်ၵေႃႈ ဢမ်ႇႁူႉလႆႈၶႃႈၼႆ။ ယွၼ်းႁႂ်ႈၵူႈၵေႃႉ ၵၢမ်ႇလီမီးတၢင်းသိူဝ်းၵၼ်သေၵမ်းၶႃႈ။